ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် တီႈၼႂ်းယူႇထုပ်ႉၶႃႈၼေႃႈ ၼႂ်းၾဵတ်ႉပုၵ်ႉ ၼႂ်းတိၵ်ႉတွၵ်ႉ ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉၶႃႈ လႆႈမႃးလၢတ်ႈၼႄပၼ်ဢူၺ်းၵေႃႉၶဝ် ၸိူင်ႉႁိုဝ်ဝႃႈ ႁဝ်းၶႃႈဢဝ်ဝီႇတီႇဢူဝ်ႇႁဝ်းလူင်း ၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ ႁဝ်းၶႃႈၵျွင်ႇယႃႇသင်သေဢမ်ႇဝႃႈၶႃႈၼေႃႈ မၼ်းၵေႃႈထတ်းပုင်သေဢမ်ႇဝႃႈ သင်ၸိူဝ်ႉဝႃႈ မၼ်းၵေႃႈမီးတီႈတႂ်ႈမၼ်းၼႆၶႃႈၼေႃႈ ႁဝ်းၶႃႈဢဝ်လူင်း ၼိုင်ႈ သွင်ပွၵ်ႈ သၢမ်ပွၵ်ႈၼႆ မၼ်းလႆႈလူင်းဢဝ်လူင်းဢဝ်ၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈဢဝ် ထတ်းပုင်ဢၼ်ႁဝ်းလူင်းၵႂႃႇမီးတီႈတႂ်ႈၼၼ်ႉ မႃးဝႆႉတီႈၼိူဝ်မၼ်းၼႆ တေလႆႈႁဵတ်းႁိုဝ်ၼႆၶႃႈ ႁဝ်းဢဝ်တူၺ်းၸွမ်းၵၼ်ၶႃႈၼေႃႈ ဝႃႈၶႃႈတေလႆႈႁဵတ်းႁိုဝ်ၼႆၶႃႈ။ ဢွၼ်တၢင်းသုတ်း မိူဝ်ႈၶႃႈပႆႇလႆႈၵႂႃႇတူၺ်းၼႆႉၼႆ ယွၼ်းႁႂ်ႈၵေႃႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈၸၢႆးၼုမ်ႇၶိူဝ်းသဵင်ၶႃႈၼေႃႈ။ ႁႂ်ႈၵေႃႉၶဝ် သမ်ႉပေႃးတေမႃးႁၼ်ၶႃႈႁဝ်း လူင်းပၼ်ထႅင်ႈၶလိပ်ႉမႂ်ႇမႂ်ႇၶႃႈ။ ႁဝ်းၶႃႈတူၺ်းၸွမ်းၵၼ်ၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ ဢေႃႈၶႃႈ သင်ၸိူဝ်ႉၶႃႈ မႃးၼႃႈၾူၼ်းႁဝ်းယဝ်ႉၶႃႈၼႆ ႁႂ်ႈၵေႃႉၶဝ် တဵၵ်းၶဝ်ႈမႃးတီႈၼႂ်းၾဵတ်ႉပုၵ်ႉႁဝ်းၶႃႈၼေႃႈ။ တဵၵ်းၶဝ်ႈၵႂႃႇႁႂ်ႈၼႆၶႃႈ။ သင်ၸိူဝ်ႉဝႃႈ ၶဝ်တဵၵ်းၶဝ်ႈမႃးၼႂ်းၾဵတ်ႉပုၵ်ႉယဝ်ႉၼႆ ႁႂ်ႈၵေႃႉၶဝ်တဵၵ်းၶဝ်ႈၵႂႃႇတီႈႁၢင်ႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈၶႃႈ။ လိူၼ်ႈၶိုၼ်ႈႁႂ်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႃႈလိူၼ်ႈၶိုၼ်ႈႁႂ်ႈၼႆၼႆ ဝီႇတီႇဢူဝ်ႇႁဝ်း ထတ်းပုင်ႁဝ်းလႄႈသင် သင်ၸိူဝ်ႉဝႃႈ မၼ်းမႃးမီးတီႈတႂ်ႈၸိူင်ႉၼႆၶႃႈၼေႃႈ။ မၼ်းမႃးမီးတၢင်းတႂ်ႈႁႂ်ႈၼႆၶႃႈၼေႃႈ။ ဢၼ်မီးတၢင်းတႂ်ႈၼၼ်ႉၶႃႈ သင်ၸိူဝ်ႉဝႃႈ ၶႃႈၶႂ်ႈဢဝ်ၵႂႃႇဝႆႉတၢင်းၼိူဝ်ၼႆၶႃႈၼေႃႈ။ ႁႂ်ႈမၼ်းမႃးမီးမိူၼ်ၶႃႈၼႆႉၶႃႈ မိူၼ်ၸိူင်ႉၼႆၶႃႈၼေႃႈ။ ႁႂ်ႈမၼ်းမႃးမီးတီႈတႂ်ႈတီႈၼႆႈၼႃႇၶႃႈ။ ပိူၼ်ႈၶိုၼ်ႈမႃး ပေႃးဝႃႈပိူၼ်ႈၶဝ်ႈမႃးယဝ်ႉ ႁႂ်ႈပိူၼ်ႈႁၼ်ၶလိပ်ႉဝီႇတီႇဢူဝ်ႇဢၼ်တၢင်းသုတ်းၼႆႉ ႁဵတ်းၼၼ်ၶႃႈၼေႃႈ။ ဝႃႈတေႁႂ်ႈပိူၼ်ႈႁၼ်ဢၼ်လႂ်တၢင်းသုတ်းၼႆၵေႃႈ ႁႂ်ႈၵေႃႉၶဝ်တူၺ်းၸွမ်းၶႃႈၼေႃႈ။ ဢၼ်တၢင်းသုတ်းၼႆႉ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈသၢမ်သဵင်ႈတီႈၼႆႈၶႃႈၼေႃႈ။ တီႈၼႆႈၼႆႉၶႃႈ မၼ်းပိူဝ်ႈဝႃႈ ၶဝ်လႆႈပၵ်းမုၵ်ႉဝႆႉယဝ်ႉလႄႈ မၼ်းတေၵႂႃႇမီးတၢင်းၼိူဝ်ၶႃႈၼေႃႈ။ သင်ၸိူဝ်ႉၶဝ်မႃးယုၵ်ႉလိူၵ်ႈၼႆၶႃႈၼေႃႈ မၼ်းတေမီးယဝ်ႉၶႃႈၵေႃႉၶႃႈ။ ဢေႃႈၶႃႈ ၼႆၶႃႈၼေႃႈ မၼ်းၼႆႉၶႃႈလႆႈလူင်းၵႂႃႇမိူဝ်ႈ 10 ၸူဝ်ႈမူင်း မိူဝ်ႈၵႆႈၶႃႈလႆႈပၵ်းမုၵ်ႉဝႆႉလႄႈ တေမီးတၢင်းၼိူဝ်ၶႃႈၼေႃႈ။ မႂ်ႇၶႃႈတေဢဝ်မႃးဝႆႉၶိုၼ်းတၢင်းၼိူဝ်ၼႆၶႃႈ။ ၶႃႈတေၸွမ်းၵၼ်ၶႃႈၼေႃႈ။ ပေႃးဝႃႈၵေႃႈ ၶႃႈတေပွင်ႇၸႂ်ယူႇၶႃႈ။ လိူၼ်ႈႁႂ်ႈၼႆၶိုၼ်းၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးလိူၵ်ႈၶိုၼ်းၼႆၶႃႈ။ ဢၼ်ၼႆႉတေမီး မိူဝ်ႈဝၼ်းသဝ်ၶႃႈၼေႃႈ ၶၢဝ်းယၢမ်း 12 မူင်း 15 ၼႃးထီးၶႃႈၼေႃႈ။ ဢၼ်ၼႆႉမၼ်းတေမီးတီႈတႂ်ႈၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈပိူၼ်ႈႁၼ် ဢၼ်ၼႆႉဢွၼ်တၢင်းသုတ်း ပေႃးဝႃႈပိူၼ်ႈၶဝ်ႈမႃးၼႂ်းၾဵတ်ႉပုၵ်ႉႁဝ်းၼႆၶႃႈၼေႃႈ တဵၵ်း ဢူၺ်းၵေႃႉၶဝ်တဵၵ်းဢၼ်ၼႆႉၼႆၶႃႈၼေႃႈ တီႈသၢမ်သဵင်ႈၼႆၶႃႈ။ ယဝ်ႉၵေႃႈ မၼ်းတဵၵ်းတီႈဝႃႈပၵ်းမုၵ်ႉၼႆၶႃႈၼေႃႈ ၽူတ်ႉၼႆၶႃႈ။ သင်ၸိူဝ်ႉႁဝ်းၶႃႈမႃးႁဵတ်းၼႆယဝ်ႉၶႃႈၼေႃႈ မၼ်းတေမႃးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်မႃးလိူၼ်ႈၼႆၵမ်းၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်တေမႃးႁၼ်တီႈၼႆႈၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၶဝ်တေမႃးၶဵၼ်တီႈၼႆႈၶႃႈၼေႃႈ။ ၽူတ်ႉတီႈပၵ်းမုၵ်ႉဝႆႉၼႆၶႃႈၼေႃႈ ပၵ်းမုၵ်ႉဝႆႉၼႆၶႃႈၼေႃႈ။ ၶဝ်ၵေႃႈ ပေႃးမေႃတီႈၶႆႈၶႃႈၼေႃႈ။ ႁႂ်ႈၵေႃႉၶဝ်တူၺ်းတူၺ်း ႁဵတ်းၵႂႃႇၸွမ်းၶႃႈၼႆၶႃႈၼေႃႈ။ ႁႂ်ႈမၼ်းမိူၼ်ၼႆၶႃႈ။ သင်ၸိူဝ်ႉႁႂ်ႈၸိူင်ႉၼႆၼႆ ပိူၼ်ႈၶဝ်ႈမႃးၵေႃႈ ပိူၼ်ႈတေလႆႈႁၼ်ၶလိပ်ႉဢၼ်ၼႆႉ တၢင်းသုတ်းၶႃႈၼေႃႈ။ ႁႂ်ႈၵေႃႉၶဝ်ၶႃႈ ၼႆၶႃႈ ဢၼ်ၶႃႈလူင်းမိူဝ်ႈ 10 ၸူဝ်ႈမူင်း တေမႃးမီးတၢင်းတႂ်ႈမၼ်းၼႆၶႃႈၼေႃႈ။ ႁႂ်ႈၵေႃႉၶဝ်ၶႃႈ တွၼ်ႈတႃႇဢဝ်ဝီႇတီႇဢူဝ်ႇလႄႈသင် ၶႅပ်းလႄႈႁၢင်ႈလႄႈသင် ႁႂ်ႈပိူၼ်ႈႁၼ်ၼၼ်ႉၶႃႈ ႁႂ်ႈပိူၼ်ႈႁၼ်တၢင်းသုတ်းၼၼ်ႉၼႆ လွၵ်းလၢႆးႁဵတ်းမၼ်းမီးၼင်ႇၼႆၶႃႈၼေႃႈ။ ဝၼ်းဝႃႈ ၶလိပ်ႉၼႆႉၼႆႉ တေမီးၽွၼ်းလီၼၼ်ႉၼႃႇ ၵေႃႈသိုဝ်ႉၶၢႆၶွင်ဢွၼ်ႊလၢႆႊလႄႈ ဢမ်ႇၼၼ်ၵေႃႈ ဢဝ်လူင်းဝီႇတီႇဢူဝ်ႇ ႁႂ်ႈပိူၼ်ႈႁၼ်ဢွၼ်တၢင်းသုတ်းၼႆၶႃႈ တေမီးၼင်ႇၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ် တီႈဝႆႉၵေႃႈ ၶဝ်ၶဝ်ႈမႃးတူၺ်းပၼ် ဢၼ်ၶႃႈသွၼ်ၶႃႈ။ ၶႂ်ႈလႆႈတၢင်းႁူႉလီလီၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ၶႃႈသေၵမ်းၶႃႈၼေႃႈ။ သူင်ႇၵႂႃႇပၼ်ၸိူဝ်းဢူၺ်းၵေႃႉ ၽူႈသိုဝ်ႉပႆႇမေႃၼၼ်ႉၶႃႈ။ မႂ်ႇသုင်ၶႃႈ။